မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ IRGC ပိုၼ်ၽၢဝ်ႇဝႃႈ တေတွပ်ႇတႅၼ်းၶိုၼ်း သင်ဝႃႈဢမေႇရိၵၢၼ်ႇၼၼ်ႉ ၶဝ်ႈမႃးယိုတ်းၵုၼ်တီႈတၢင်းပွတ်းတွၼ်ႈဢၢဝ်ႇပိူဝ်းသျႃး။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တပ်ႉသိုၵ်းဢီႇရၢၼ်း IRGC လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ တေၸၢင်ႈမီးလွင်ႈပိုတ်ႇတိုၵ်းပွၵ်ႈၵမ်းမႂ်ႇ တေၸၢင်ႈတိူဝ်းႁၢဝ်ႈႁႅင်းလိူဝ်သေၵဝ်ႇၼႆၼေႃႈ။ သင်ၸိူဝ်ႉၼင်ႇဝႃႈ တၢင်းၾၢႆႇဢမေႇရိၵၢၼ်ႇၼၼ်ႉ ၶဝ်ႈမႃးယိုတ်းၵုၼ်တၢင်းပွတ်းတွၼ်ႈဢၢဝ်ႇပိူဝ်းသျႃးၼႆၶႃႈ။ ၶေႃႈၵႂၢမ်းပိုၼ်ၽၢဝ်ႇဢၼ်ၼႆႉတႄႉၵေႃႈ မီးမႃးဝၢႆးလင်သေ သိုဝ်ႇတၢင်းပွတ်းဝၼ်းတူၵ်း လႆႈပိုၼ်ၽၢဝ်ႇဝႃႈ ဢမေႇရိၵၢၼ်ႇၼၼ်ႉၼႆ ၸၢင်ႈတေတႅပ်းတတ်းသိၼ်ၸႂ်သေၵေႃႈ သူင်ႇဢဵၼ်ႁႅင်း ၶဝ်ႈယိုတ်းၵုၼ်မၢင်တီႈၶွင်ဢီႇရၢၼ်း ၼႂ်းဢၢဝ်ႇပိူဝ်းသျႃး ပိူဝ်ႈတႃႇမိပ်ႇဢီး ႁႂ်ႈဢီႇရၢၼ်းၼၼ်ႉၼႆ ယွၼ်ႇယၢၼ်း လွင်ႈမၵ်းမၼ်ႈ လွင်ႈပၼ်ႁိူဝ်းလတ်းၽၢၼ်ႇၵႂႃႇမႃး တၢင်းပွတ်းတွၼ်ႈဝွင်ႇၵႅပ်ႈႁေႃးမုတ်ႉၼႆၶႃႈဢေႃႈ။ တပ်ႉသိုၵ်းဢီႇရၢၼ်း IRGC ယိုၼ်ယၼ်ဝႃႈ မီးလွင်ႈၽွမ်ႉတူဝ်ႈတၼ်းသုင်သုတ်း ၼႂ်းၵၢၼ်ႁပ်ႉမိုဝ်းၵူႈပၢႆးပၢႆးၼႆၶႃႈ။ လိူဝ်သေၼၼ်ႉၵေႃႈ ယင်းလၢတ်ႈပႃးဝႃႈ မီးလွင်ႈႁၢင်ႈႁႅၼ်းပိုၼ်ႉတီႈ ပိူဝ်ႈတႃႇၶၢင်ၵူၼ်းယွမ်းသိုၵ်း ၽူႈၶဵၼ်ဢၼ်ယွမ်းသိုၵ်း ဝႃႈသင်ဝႃႈၸိူဝ်းၼႆႉ ပႃးထႅင်ႈလူးၵွၼ်ႇၼႆဢေႃႈ။ ၼွၵ်ႈလိူဝ်သေၵုၼ်ၶလၵ်ႉယဝ်ႉၼႆၶႃႈ ယင်းမီးၵုၼ်ထႅင်ႈလၢႆလၢႆဢၼ် ဢၼ်လမ်ႇလွင်ႈၶွင်ဢီႇရၢၼ်း တၢင်းပွတ်းတွၼ်ႈဢၢဝ်ႇပိူဝ်းသျႃး တီႈဢၼ်ဢမေႇရိၵၢၼ်ႇၼႆႉ ၸၢင်ႈမုင်ႈၸူးပိုတ်ႇတိုၵ်း ဢမ်ႇၼၼ်ၵေႃႈ ယိုတ်းဢဝ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇတပ်ႉသိုၵ်းဢမေႇရိၵၢၼ်ႇၼၼ်ႉၶႃႈ ၵေႃႈလႆႈသူင်ႇႁိူဝ်း သူင်ႇဢဵၼ်ႁႅင်းၸိူဝ်းၼႆႉ တင်းၼမ်တင်းလၢႆ ၵႂႃႇတၢင်းပွတ်းတွၼ်ႈၼၼ်ႉ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈဢေႃႈ။ ၶၢဝ်ႇငၢဝ်းတၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၵေႃႈ ႁဝ်းၶႃႈပီႈၼွင်ႉ လႆႈထွမ်ႇလၢႆမိုဝ်ႉလၢႆဝၼ်းယဝ်ႉၶႃႈၼေႃႈ။ သၢႆငၢႆငဝ်းလၢႆးပဵၼ်ႁိုဝ်ၽွင်ႈၵေႃႈဢမ်ႇႁူႉၼႆၶႃႈ။ မိူဝ်ႈလဵဝ်တႄႉၵေႃႈ ပွတ်းတွၼ်ႈတွၼ်ႈၼိုင်ႈတႄႉၵေႃႈ ပဵၼ်လွင်ႈဢၼ်ၼႆႉယဝ်ႉ ၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ၾၢင်ႉသတိၶႃႈၼေႃႈ ၵူၼ်းတီႈဢၼ်ၶုတ်းၼမ်ႉမေႃႇႁႃႉ လၢင်းၼမ်ႉမေႃႇႁႃႉၼႆၶႃႈ။ ၵူၼ်းဝၢၼ်ႈၶဝ်ဢွၼ်ၵၼ်ၵႂႃႇလၢင်းၼမ်ႉမေႃႇဝႃႈၼႆ ဢဝ်ၵႂႃႇမႃး မီးၵူၼ်းလူႉသဵင်ႈသၢႆၸႂ်ပဵၼ်သီႇၵေႃႉၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၼႂ်းၼမ်ႉမေႃႇတီႈၼိုင်ႈၶႃႈ ဢၼ်မီးဝႆႉယူႇတီႈဢိူင်ႇၶူဝ်ရ ၸႄႈဝဵင်းၶူဝ်ရ ၸႄႈတွၼ်ႈၽင်းငႃး မိူင်းထႆးၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၼႆႉၵေႃႈ လႆႈႁူမ်ႈမိုဝ်းၵၼ်သေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၶႃႈ။ ပေႃးဝႃႈၵႂႃႇထိုင်ယဝ်ႉၼႆ ၼမ်ႉမေႃႇၼႆႉၶႃႈ မီးဝႆႉယူႇတီႈႁိမ်းႁွမ်းၵၢင်သူၼ်ၸိူင်ႉၼႆၶႃႈၼႃ။ ၼိူဝ်မၼ်းၼႆႉတႄႉၵေႃႈ ပဵၼ်ဝႆႉဢၼ်တေႃႇပုၼ်ႇသီႇမႅၼ်ႉၸိူင်ႉၼႆ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ တၢင်းၵႂၢင်ႈမၼ်းၼႆႉတႄႉၵေႃႈ 1.50 မီႇတႃႇၶႃႈ။ ၵေႃႈတေမီးယူႇသွင်တေႃႇၸိူင်ႉၼႆၶႃႈၼႃ။ ပေႃးဝႃႈတူၺ်းလူင်းၵႂႃႇ ၼႂ်းၼမ်ႉမေႃႇယဝ်ႉၼႆ တၢင်းလိုၵ်ႉမၼ်းၵေႃႈမီးယူႇမွၵ်ႈ 6 မဵတ်ႉၶႃႈ။ ႁူပ်ႉထူပ်းႁၼ် ၵူၼ်းၼွၼ်း ၵူၼ်းမီးဝႆႉယူႇၼႂ်းမၼ်းၼႆႉ သီႇၵေႃႉၸိူင်ႉၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၼ်ၵၼ်ၸွႆႈထႅမ်သေၵေႃႈ ဢဝ်ၶိုၼ်ႈမႃး လႆႈႁူႉဝႃႈ ၸိူဝ်းၶဝ်သီႇၵေႃႉၼႆႉ ၸိုဝ်ႈႁွင်ႉဝႃႈ ၼၢႆးသူထူၼ်ႈ ဢႃႇယုလႆႈ 41 ပီ၊ ၼၢႆးသူထတ်း ဢႃႇယု 35 ပီ၊ ၼၢႆးထီတရူၼ်း ဢႃႇယု 30 ပီ လႄႈ ၼၢႆးဝႃႉႁၢပ်ႇ ဢႃႇယုလႆႈ 59 ပီၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်တင်းသီႇၵေႃႉၼႆႉ ၸူမ်ၼမ်ႉႁႂ်ႈလူႉသဵင်ႈသၢႆၸႂ်လႄႈ ၶႃႈလမ်းဝႃႈ လႅပ်ႈတေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶၢတ်ႇ ပိူၼ်ႈႁွင်ႉဝႃႈ လူမ်းထူၺ်ႈၸႂ် ၶိုၵ်ႉၶၵ်ႉသေၵေႃႈ ထိုင်တီႈပေႃးလႆႈပဵၼ်ၵႂႃႇၸိူင်ႉၼၼ်ၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၸႂ်ႉတၢင်းၶိူင်ႈဢွၵ်ႉသီႇၸဵၼ်ႇ ႁႂ်ႈၵေႃႈၸွႆႈထူၺ်ႈၸႂ်ၶႃႈ။ ပေႃးယဝ်ႉၵေႃႈ ဝၢင်းၽႅၼ်ၸွႆႈဢဝ် တူဝ်ၸိူဝ်းၶဝ်ၼၼ်ႉၶိုၼ်ႈမႃး ၼင်ႇလႆႈသတိတႄႉဝႃႈ ႁဵတ်းၸိူင်ႉၼႆၶႃႈၼႃ။ ၵူၼ်းတီႈဢၼ်ပိူၼ်ႈႁၼ်တႂ်ႈၼႃႈတႂ်ႈတႃၼၼ်ႉ ၵေႃႈပဵၼ်ယၢတ်ႈပီႈၼွင်ႉၶဝ်တင်းသီႇၵေႃႉၼၼ်ႉလႄႈ လၢတ်ႈၼႄဝႃႈ မိူဝ်ႈတႄႇမၼ်းၼႆႉတႄႉၵေႃႈ ၼၢႆးသူထူၼ်ႈၼႆႉ လူင်းၵႂႃႇၶုတ်းၼမ်ႉမေႃႇ ၵႂႃႇလၢင်းၼမ်ႉမေႃႇ ဢၼ်မီးဝႆႉတၢင်းလင်ႁိူၼ်း တၢင်းလိုၵ်ႉမၼ်းၵေႃႈ မွၵ်ႈ 6 မဵတ်ႉ ၸိူင်ႉၼႆၵႂႃႇ။ ၵမ်းၼၼ်ႉၼႆႉ ၼၢႆးသူထူၼ်ႈၼႆႉ တေလႆႈဝႃႈ လိုမ်းတူဝ်ၵႂႃႇၶႃႈ။ ၼၢႆးသူထတ်းၼႆႉၵေႃႈ လူင်းၵႂႃႇၸွႆႈၶႃႈ။ ပေႃးဝႃႈလူင်းၵႂႃႇၸွႆႈၼႆႉၵေႃႈ လိုမ်းတူဝ်ၵႂႃႇထႅင်ႈၵေႃႉၶႃႈ။ သိုပ်ႇမႃးၼႆႉၵေႃႈ ႁွင်ႉသႅၼ်ႇယွၼ်းတၢင်းၸွႆႈ ႁႂ်ႈယၢတ်ႈပီႈၼွင်ႉဢွၼ်ၵၼ်မႃးၸွႆႈၼၼ်ႉၶႃႈၼႃ။ ၵေႃႈမီးၼၢႆးထီတရူၼ်းၼႆႉ လူင်းၵႂႃႇၸွႆႈထႅင်ႈၵေႃႈ လိုမ်းတူဝ်ၵႂႃႇထႅင်ႈၵေႃႉၶႃႈ။ ၵမ်းၼႆႉ ပေႃးဝႃႈၼၢႆးဝႃႉႁၢပ်ႇႁၼ်ယဝ်ႉၼႆၵေႃႈ ၶိပ်ႇၼႅတ်ႈမႃးၸွႆႈၶႃႈ။ လူင်းၵႂႃႇၸွႆႈထႅင်ႈၼႆၵေႃႈ ႁဵတ်းႁႂ်ႈလိုမ်းတူဝ်ၵႂႃႇထႅင်ႈၵေႃႉၼႆ တင်းသဵင်ႈတင်းမူတ်းၼႆၵေႃႈ ဢမ်ႇၸၢင်ႈၶိုၼ်ႈမႃးၶႃႈၼေႃႈ။ ၵေႃႈလႆႈလိုမ်းတူဝ်သေၵေႃႈ ပဵၼ်ၵႂႃႇၸိူင်ႉၼၼ်ၼႆ။ ၼၼ်ႉၶႃႈၼႃႇ။ မိူဝ်ႈတႄႇမၼ်းတႄႉ ဢၼ်ပဵၼ်ၺၢတ်ႈပီႈၼွင်ႉတႄႉဝႃႈၵေႃႈ ပိူၼ်ႈၵေႃႈဢမ်ႇႁူႉဝႃႈ ၸိူဝ်းၶဝ်ၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈၼႆၼေႃႈ။ ပိူၼ်ႈၵေႃႈႁိပ်ႈၼႄတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ် ၽူႈမီးပုၼ်ႈၽွၼ်းၶဝ် မႃးၸွႆႈထႅမ်ၵေႃႈ သမ်ႉပေႃးလႆႈႁူႉဝႃႈ ၸိူဝ်းၶဝ်ၼၼ်ႉ လူႉသဵင်ႈသၢႆၸႂ်ၵႂႃႇတင်းမူတ်းယဝ်ႉ ၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉၶႃႈၼေႃႈ သူင်ႇၵႂႃႇတီႈႁူင်းယႃယႃ ပိူဝ်ႈတႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းႁေ ယဝ်ႉၵေႃႈ ဢဝ်ၶၢပ်ႈတူဝ်ၼႆႉ မွပ်ႈဢၢပ်ႈပၼ်ၺၢတ်ႈပီႈၼွင်ႉ ႁႅၼ်းလူႇတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇ မီးၼၼ်ႉၼႆၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆတႄႉၵေႃႈ ၶၢတ်ႈလၢမ်းဝႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ မၼ်းၶၢတ်ႇလူမ်းထူၺ်ႈၸႂ် ၸိူင်ႉၼႆၶႃႈ။ မိူၼ်ၸိူင်ႉဝႃႈ ပေႃးဝႃႈလူင်းၵႂႃႇၼႂ်းလိၼ်ႁႄႉၼႆႉၶႃႈ ၵူႈၵေႃႉမၼ်းၸၢင်ႈထူၺ်ႈၸႂ်ဝႃႈ သင်ဝႃႈႁဵတ်းၸိူင်ႉၼႆ ႁႄႉလႄႈ ထိုင်တီႈပေႃးပဵၼ်ၵႂႃႇၸိူင်ႉၼၼ်ၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆၼၼ်ႉတႄႉၵေႃႈ တေပႂ်ႉတၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ထတ်းထႅင်ႈၵမ်းၼိုင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉၶႃႈၼေႃႈ တွၼ်ႈတႃႇပီႈၼွင်ႉၶႃႈ မၢင်ၸိူဝ်း ဢၼ်ၵႆႉၶုတ်းၼမ်ႉမေႃႇႁႃႉ လၢင်းၼမ်ႉမေႃႇႁႃႉ လႄႈၸိူင်ႉၼႆၼႃႇ။ ဢၼ်ပိုၼ်ႉတီႈ တီႈပီႈၼွင်ႉၶႃႈယူႇၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈၶႃႈ ၸွင်ႇယၢမ်ႈငိၼ်းၶႃႈ ဢၼ်ၶၢဝ်ႇငၢဝ်းၸိူင်ႉၼႆ ၶေႃႈမုၼ်းၸိူင်ႉၼင်ႇၼႆၼႆၶႃႈၼႃႇ။ မိူၼ်ႁၢင်ႈမိူင်းႁဝ်းၼႆႉ ဢမ်ႇသူႈလႆႈငိၼ်းၼေႃႈ ဢမ်ႇၼၼ်ၵေႃႈမီးယူႇ ၵူၺ်းၵႃႈဢမ်ႇဢွၵ်ႇၶၢဝ်ႇၵူၺ်းၶႃႈ။ ဢွၵ်ႉသီႇၵျႅၼ်ႇၼႆႉ မိူဝ်ႈၵူႈပွၵ်ႈၼႆႉ ၶႃႈၵေႃႈဢမ်ႇႁူႉၼႃႇ ဢၵျွင်းဝႃႈ ၵူၼ်းႁဝ်းၼႆႉ ပေႃးဝႃႈႁဝ်းၶႃႈလူင်းၵႂႃႇလိုၵ်ႉႁႅင်းၼႃႇ ဢႃႇလႃႇၼႆႉ မၼ်းမီးလူမ်းၸႃႉ မၼ်းၸၢင်ႈထူၺ်ႈၸႂ်ၼႆ။ မိူၼ်ၸိူင်ႉဝႃႈ ပေႃးဝႃႈၶိုၼ်ႈၵႂႃႇသုင်သုင်ၵေႃႈ မိူၼ်ၵၼ်ၶႃႈၼႃႇ မၼ်းတေလႆႈမီးပႃးတဝ်ႈဢွၵ်ႉသီႇၵျႅၼ်ႇၸိူင်ႉၼႆၼႆႉ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ မၼ်းၸၢင်ႈထူၺ်ႈၸႂ်ၸိူင်ႉၼႆ။ ယဝ်ႉၵေႃႈ ၵူၼ်းၵေႃႉလႂ်ၵေႃႉၼိုင်ႈၼႆႉ မၼ်းဢမ်ႇမိူၼ်ၵၼ်ၶႃႈၼႃႇ။ မၢင်ၵေႃႉၵေႃႈလႆႈၸႂ်ႉဢွၵ်ႉသီႇၵျႅၼ်ႇ မၢင်ၵေႃႉၵေႃႈ ဢမ်ႇၸႂ်ႉၵေႃႈလႆႈ ႁဵတ်းၸိူင်ႉၼႆ။ ဢၼ်ၼႆႉၼႆႉ ၶႃႈၵေႃႈတိုၵ်ႉႁူႉ မိူဝ်ႈပွၵ်ႈၼိုင်ႈ ၶႃႈၵႂႃႇပႆၶိုၼ်ႈလွႆ တီႈမိူင်း တၢင်းမိူင်းၶႄႇ ႁိမ်းထိပႅတ်ႉၼၼ်ႉၼႃႇ မၼ်းပိူၼ်ႈလႆႈဢဝ်ဢွၵ်ႉသီႇၵျႅၼ်ႇၼႆႉ ၶိုၼ်ႈၵႂႃႇပႃးၶႃႈၼႃႇ။ မၢင်ၵေႃႉၼေႃႈ မၢင်ၵေႃႉလႆႈၸႂ်ႉ မၢင်ၵေႃႉၵေႃႈဢမ်ႇလႆႈၸႂ်ႉ ႁဵတ်းၸိူင်ႉၼႆၵေႃႈမီးၼႆၶႃႈ။ ဢေႃႈ ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈၽေးၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈပဵၼ်လွင်ႈၾၢင်ႉတိူၼ်ထႅင်ႈယဝ်ႉၶႃႈၼႃႇ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈဢၼ်လႆႈၸႂ်ၵိၼ်ဢၼ်လိပ်းလိပ်းၶႃႈၼေႃႈ သုၵ်းသုၵ်းလိပ်းလိပ်းလႄႈၸိူင်ႉၼႆ ဢလူဝ်ႇမၼ်းၸၢင်ႈၶိုၼ်ႈထိုင်တႃႁဵတ်းၼႆဝႃႈ တၢင်းၾၢႆႇမေႃယႃၶဝ်ပၼ်ၾၢင်ႉတိူၼ်ဝႃႈ ၵုင်ႇၸႄႈၼမ်ႉပႃ ႁွႆလိပ်းလႄႈၸိူင်ႉၼႆၼႆႉ ၸၢင်ႈမီးတိုဝ်ႉတၢင်းတိုၵ်းၼႆႉ ၶဝ်ႈၸူးတူဝ်ႁဝ်းၶႃႈသေ ၸၢင်ႈလၢမ်းထိုင်ဢွၵ်းဢေႃလႄႈ ႁူၺ်ႇတႃ ၸၢင်ႈႁဵတ်းႁႂ်ႈတႃႁဝ်းၼႆႉ မွတ်ႇတေႃႇၸူဝ်ႈလႆႈၼႆဢေႃႈ။ ပႄႉသမ်ႉဝႃႈ ႁူပ်ႉထူပ်းဢမ်ႇၼမ် ၵူၼ်းပဵၼ်ၸိူင်ႉၼႆဢမ်ႇၼမ်ဝႃႈၼႆသေတႃႉ ပေႃးဝႃႈတိတ်းၸပ်းယဝ်ႉတႄႉၵေႃႈ မၼ်းႁႅင်းၼႆဢေႃႈ။ ၵွပ်ႈၼၼ်လႄႈ ငိူင်ႉလွင်ႈၵိၼ်တၢင်းၵိၼ်ဢၼ်သုၵ်းသုၵ်းလိပ်းလိပ်းဝႃႈ ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇ ဢၼ်ပႆႇလႆႈသုၵ်ႈလၢင်ႉဝႃႈၸိူင်ႉၼႆလီ တေလီၼႆၶႃႈ။ မိူဝ်ႈပူၼ်ႉမႃးၼႆႉၶႃႈ ၵေႃႈမီးၽဵၵ်ႉဢၼ်ၼိုင်ႈ ၸိုဝ်ႈႁွင်ႉဝႃႈ ၽလွႆးလတ်းတႃးၼႆ ၶဝ်ၵေႃႈလႆႈလၢတ်ႈၼႄတူဝ်ထူပ်းၶဝ်ဝႃႈ မိူဝ်ႈၽွင်းလိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၼၼ်ႉ ဢမ်ႇယူႇလီသေ လႆႈၵႂႃႇႁႃမေႃယႃ။ ၵမ်းၼႆႉ မေႃယႃၵေႃႈထၢမ်ဝႃႈ ၸွင်ႇယၢမ်ႈၵိၼ်တၢင်းၵိၼ်ဢၼ်သုၵ်းသုၵ်းလိပ်းလိပ်း မိူၼ်ၸိူင်ႉၼင်ႇ ၵုင်ႇၸႄႈၼမ်ႉပႃလႄႈၸိူင်ႉၼႆႁႃႉၼႆ မၼ်းၼၢင်းၵေႃႈတွပ်ႇၵႂႃႇဝႃႈ ယၢမ်ႈၵိၼ်ဢေႃႈၼႆဝႃႈ။ ၵမ်းၼႆႉ မေႃယႃၵေႃႈလၢတ်ႈဝႃႈ ပေႃးၼၼ်တႄႉ သူတေလႆႈၽႃႇယဝ်ႉၼႆ ယွၼ်ႉၵွပ်ႈပိူဝ်ႈဝႃႈ တိတ်းၸပ်းၸိူဝ်ႉမႅင်းတိုၵ်းၼႆႉ မၼ်းလၢမ်းၶိုၼ်ႈၵႂႃႇထိုင်ၶွပ်ႇတႃယဝ်ႉၼႆဝႃႈ။ မိူဝ်ႈတႄႇမၼ်းၼၢင်းၵေႃႈတူၵ်းၸႂ်ၶႃႈၼေႃႈ ဢမ်ႇၶႂ်ႈယုမ်ႇၸိူင်ႉၼႆၼၼ်ႉၶႃႈၼႃႇဝႃႈ ႁဵတ်းသင်လွင်ႈတၢင်းမၼ်းၼႆႉ လုၵ်ႉမႃးတီႈၵိၼ်ၵုင်ႇၸႄႈၼမ်ႉပႃၼႆဢီႈ ႁဵတ်းၼႆၼႃႇ။ မၼ်းၼၢင်းၵေႃႈမႃးပၼ်ၾၢင်ႉတိူၼ်ထိုင်ပၼ်ၵူၼ်းတင်းၼမ်တင်းလၢႆဝႃႈ ႁႂ်ႈလႆႈသတိလွင်ႈၵိၼ်တၢင်းၵိၼ်သုၵ်းသုၵ်းလိပ်းလိပ်း မိူဝ်ႈႁဝ်းၶႃႈတေၵႂႃႇသိုဝ်ႉၵိၼ်ၼႆၵေႃႈ ႁႂ်ႈလႆႈတူၺ်းသႅင်ႇလၢၼ်ႉဝႃႈ ၸွင်ႇမၼ်းမူတ်းသႂ်ႁႃႉသင်ႁႃႉလႄႈၸိူင်ႉၼႆ ႁဵတ်းၼႆၼႃႇ။ ပေႃးပဵၼ်လႆႈတႄႉၵေႃႈ ငိူင်ႉၼႆႉလီလိူဝ်သေပိူၼ်ႈယဝ်ႉၼႆၶႃႈ။ မၼ်းၼၢင်းလၢတ်ႈဝႃႈ လွင်ႈၼႆႉပဵၼ်လွင်ႈတႄႉတီႈၵိူတ်ႇၶိုၼ်ႈတီႈတူဝ်မၼ်းၼၢင်းလႄႈ မၼ်းၼၢင်းလႆႈၼွၼ်းယူတ်းယႃတူဝ်တီႈႁူင်းယႃၼႆႉ ႁိုင်ထိုင် 10 ဝၼ်းလူးၵွၼ်ႇၼႆၶႃႈ။ တၢင်းၾၢႆႇမေႃယႃၶဝ်ၵေႃႈ ၼႄႉၼမ်းပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈငိူင်ႉလွင်ႈၵိၼ်ၵုင်ႇလိပ်း ႁွႆလိပ်း ၽၵ်းလိပ်း ၽၵ်းလိပ်းတႄႉ ၵိၼ်လႆႈယူႇဝႃႈၼႆသေတႃႉ ၵူၺ်းၼႃႇဝႃႈ တေလႆႈလၢင်ႉႁႂ်ႈမူတ်းသႂ်ၼၼ်ႉၼႃႇၼေႃႈ။ မိူဝ်ႈတေၵိၼ်ၽၵ်းဝႃႈ မၢၵ်ႇမႆႉဝႃႈၸိူင်ႉၼႆ ၵိုင်ႇလီလႆႈလၢင်ႉႁႂ်ႈမၼ်းမူတ်းမူတ်းယဝ်ႉ ၸင်ႇၵွႆႈၵိၼ်ၼႆၶႃႈ။ ယဝ်ႉၵေႃႈ မိူဝ်ႈတေယိပ်းဢီႈသင်ၶဝ်ႈသူပ်းၼႆၵေႃႈ ႁႂ်ႈသုၵ်ႈပၼ်မိုဝ်း ႁႂ်ႈမူတ်းသႂ်ဝႆႉယူႇတႃႇသေႇ ၸိူင်ႉၼႆၶႃႈဢေႃႈ။ တွၼ်ႈတႃႇတိုၵ်းၼႆႉ ပေႃးဝႃႈမၼ်းၶဝ်ႈၵႂႃႇၼႂ်းတႃယဝ်ႉၼႆ မေႃယႃၶဝ်ၵေႃႈ ၵႃႈလႆႈၽႃႇၼႆဢေႃႈ။ ယွၼ်ႉဝႃႈ တႃႇတေသမ်ႉယႃႁႃႉ ယွတ်ႇယႃၶဝ်ႈၵႂႃႇထိုင်ၼၼ်ႉ မၼ်းလႆႈယၢပ်ႇၸိူင်ႉၼႆ။ ပေႃးဝႃႈယွတ်ႇယႃဢမ်ႇတၼ်းၶိုတ်းၼႆၵေႃႈ ၸၢင်ႈမၢၵ်ႇတႃၼႆႉၶႃႈၼႃႇ ၸၢင်ႈမွတ်ႇတေႃႇၸူဝ်ႈလႆႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇပၢႆးယူႇလီ တႅမ်ႈတၢင်ႇဝႆႉၼႆၶႃႈ။ သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ်ၵေႃႈ တၢင်ႇဝႆႉၼႆၶႃႈၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈၵိၼ်ႁႃႉ ယဝ်ႉၵေႃႈ ၸွင်ႇယၢမ်ႈၽိုၵ်းၵိၼ်ႁႃႉ။ ၶႃႈတေယွၼ်းလၢတ်ႈၼႄပီႈၼွင်ႉၶႃႈၼႆ ပႆႇၶႂ်ႈၶူဝ်ၶႃႈၼႃႇ။ ဢၼ်ႁွႆၼႆႉ ၼႆႉ ၶႃႈႁၼ်ပိူၼ်ႈၵိၼ်ၼႃႇ ဢလူဝ်း မၼ်းလႅပ်ႈဝၢၼ်လႅပ်ႈလမ်ၼႆၶႃႈ ယၢမ်ႈသိုဝ်ႉၵိၼ်တူၺ်းပွၵ်ႈၼိုင်ႈ။ ၵူၺ်းၵႃႈ ၶႃႈဢမ်ႇမၵ်ႉ ၼႆႉၼႆႉ ဢၼ်ၼႆႉ မၼ်းတေမီးၽၵ်းႁေ မီး ယၢင်ႇၵေႃႈ မၢၵ်ႇၽိတ်ႉၶူဝ်ႈႁေ သင်ႁေ ၸိူင်ႉၼႆၼႃႇ ၶႃႈယၢမ်ႈသိုဝ်ႉၵိၼ်တူၺ်းပွၵ်ႈၼိုင်ႈဢေႃႈ။ ၵူၺ်းၵႃႈ ၶႃႈဢမ်ႇမၵ်ႉၼႃႇ မၼ်းမိူၼ်ႁိုဝ်ၵေႃႈဢမ်ႇႁူႉ ၸိူင်ႉၼႆၼေႃႈ။ ပေႃးႁၼ်ပိူၼ်ႈၵိၼ်ၼႆ လႅပ်ႈဝၢၼ်ၼႃႇ ဢမ်ႇၸႂ်ႈႁႃႉ။ ပေႃးယဝ်ႉၵေႃႈ ၵုင်ႈၸႄႈၼမ်ႉပႃ ဢၼ်ၼႆႉၵေႃႈ ၶႃႈယၢမ်ႈၸၢမ်းၵိၼ်တူၺ်း သွင်သၢမ်ပွၵ်ႈ ၼႆႉ မိူၼ်ၸိူင်ႉၼႆၼႆႉၶႃႈၼႃႇ မီးမၢၵ်ႇၽိတ်ႉႁေ သင်ႁေၼႆႉ တူၺ်းၼႆႉၵေႃႈ မၼ်းၵေႃႈလႅပ်ႈဝၢၼ်ၼႃႇၶႃႈၼေႃႈ။ ဢၼ်ၼႆႉ ၶႃႈၸၢမ်းၵိၼ်တူၺ်းႁေၵေႃႈ လႆႈၸႂ်ၵိၼ်ႁေၼႆႉ မိူဝ်ႈတႄႇမၼ်းတႄႉၵေႃႈ ဝူၼ်ႉဝႃႈ မၼ်းပဵၼ်ႁၢင်ႈယူဝ်ႉ မၼ်းတိူဝ်ႉၶိုၵ်ႉပၢႆးယူႇလီယူဝ်ႉၼႆၼေႃႈ။ မိူဝ်ႈလဵဝ် လႆႈႁၼ်ၶၢဝ်ႇၸိူင်ႉၼႆၵေႃႈ တူၵ်းၸႂ် ဢမ်ႇႁတ်းၵိၼ်။ ၼၼ်ႉၼႃႇၼေႃႈ ပေႃးဝႃႈႁဝ်းမႃးတူၺ်းၼႆႉ ဢီႈသင်ၵေႃႈယဝ်ႉ တီႈမၼ်းလိပ်းၼႆႉ ဢမ်ႇၵိၼ်ၼႆႉ တေတိူဝ်ႉလွတ်ႈၽေးၶႃႈၼေႃႈ ပီႈၼွင်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။